ဝၼ်းမိူဝ်ႈၼႆႉ ပဵၼ်ဝၼ်းယႂ်ႇဝၼ်းလူင် ဝၼ်းႁူင်ဝၼ်းႁၢင်ႈ ဝၼ်းသတၢင်းမိူဝ်ႈမျၢတ်ႈ ပီသႃႇသၼႃႇၶမ်း ၽြႃးပဵၼ်ၸဝ်ႈ သဵင်ႈၵႂႃႇယဝ်ႉ 2565 ဝႃႇ ၶဝ်ႈမႃးၼႂ်းႁွင်ႈတွင်ႉ လိူၼ် 12 ပၢႆလူင်းလၢႆလၢႆဝၼ်း လႆႈ 4 ဝၼ်းတၼ်းၸႂ်ၶႃႈၼႆႉ မိူဝ်ႈၼႆႉ လႆႈ 5 ဝၼ်းတၼ်းၸႂ် 6 ဝၼ်းတၼ်းၸႂ်ၶႃႈၼႆႉ မိူဝ်ႈၼႆႉ ႁဝ်းၸဝ်ႈပေႃႈမုၼ်ၸုမ်ႉ ပူႇယႃႇၼသင်ႇဝရ ယိၼ်းသင်ႇဝေႇၵတြႃးၼႃႇ လႆႈႁူႉၶၢဝ်ႇ ငိၼ်းၶၢဝ်ႇဝႃႈ မီးၵူၼ်းႁၢႆႉ ၵူၼ်းမိူၵ်ႈၵူၼ်းလိူင်ႈ မႃးယႃႉတီႈထၢတ်ႈ မႃးယႃႉတီႈထၢတ်ႈၵွင်းမူးမိူင်းၽူင်း လၢႆသူႇ ထၢတ်ႈမႄႈတွင်းၽိူၵ်ႇ ထၢတ်ႈပႃႇသုၵ်း ထၢတ်ႈလွႆဝဵင်းဝႃႉ လၢႆတီႈ ဢၼ်တင်ႈၸႂ်မႃးယႃႉၸိူင်ႉၼႆၼႆႉ ဢပျၢတ်ႈၼႆႉ တူၵ်းငရၢႆးၵမ်းလဵဝ်ဢႃႈ မၼ်းပဵၼ်ၵူၼ်းလီ ဢၼ်ႁဝ်းႁဵတ်းတီႈထၢတ်ႈၸိူဝ်းၼၼ်ႉၼႆႉ တီႈမၼ်းၽိတ်းၽႂ်လူး တီႈထၢတ်ႈၼၼ်ႉ တီႈထၢတ်ႈၸဝ်ႈႁဝ်းၵႂႃႇႁဵၼ်းမၢၼ်ႈ မၼ်းပဵၼ်တီႈထၢတ်ႈတႆး ႁဝ်းႁဵတ်းမႃးတႄႇမိူဝ်ႈလႂ် တႄႇမိူဝ်ႈ 20-30 ပီမႃးၼႆႉၵေႃႈ ႁဝ်းၵေႃႈႁဵတ်းဢဝ်တီႈထၢတ်ႈတႆးမိူင်းၼွင်ဢင်းသၢၼ်းၼႃႇ မႃးတၢင်ႇတီႈဢႃႈ တီႈမၢၼ်ႈ တီႈမၼ်းမိူင်းမၢၼ်ႈ ယၢင်ႇၵုင်ႇမၼ်းတလေးၼႃႇ ႁဝ်းတိုၵ်ႉၵႂႃႇသိုဝ်ႉဢဝ်မႃးႁႂ်ႈပွၵ်ႈ ဢၼ်ပိူၼ်ႈၶၢႆၸွမ်းၵၢတ်ႇၸွမ်းလီၸိူဝ်းၼၼ်ႉ ဢၼ်ၼႆႉႁဝ်းႁဵတ်းဢဝ်ႁင်းၵူၺ်း ယဝ်ႉၵေႃႈ မၢင်ဢၼ်ၵေႃႈ လႆႈပုၵ်ႉၸေႃႇ ပေႃႈထဝ်ႈၼၢၼ်းယီႈ ဝၢၼ်ႈလူမ်း ဝၢၼ်ႈႁူၺ်ႈၶႆႉၼႃႇ မႃးသႂ်ႇ ယၢမ်းလဵဝ်ၼႆႉ ငိၼ်းၶၢဝ်ႇဝႃႈ ၵူၼ်းဢထမ်ႇမတြႃး ၵူၼ်းၸႂ်မိူၵ်ႈ ၵူၼ်းၸႂ်လိူင်ႇ ၵူၼ်းၸႂ်ဢၵုသူဝ်ႇ ဢမ်ႇပွင်ႇၸႂ်သေလႄႈ ႁိုဝ်ဝႃႈ တၢင်ႇတီႈထၢတ်ႈၼႆႉ ပႄႉၵိၼ်ဝၢၼ်ႈၵိၼ်မိူင်း တႂ်ႈတႂ်ႈၼိူဝ်ၼိူဝ် ၵွင်းမူးမၼ်းၽိတ်းၽႂ် ႁဝ်းၸဝ်ႈပေႃႈမုၼ်ၸုမ်ႉ ႁဵတ်းမႃးတႄႇမိူဝ်ႈ ဢသၢၵ်ႈ 11-12 ပီယဝ်ႉ ၵေႃႇၵွင်းမူးမႃး ႁဵတ်းမႃးတင်းသဵင်ႈၼႆႉ ၵွင်းမူးၼႆႉ ပေႃးၶႂ်ႈၼပ်ႉတင်းသဵင်ႈဢႃႈ ၶႂ်ႈမီးပဵၼ်ႁဵင်ဢႃႈ ၵူႈဝၢၼ်ႈၵူႈမိူင်း ပေႃးၶႂ်ႈယႃႉၵေႃႈ ယႃႉတင်းမိူင်းလႄႈ ဢၼ်ၼႆႉ မႃးယႃႉမိူင်းၽူင်းႁဝ်းၼႆႉ ဢၵုသူဝ်ႇၼႆႉ မၼ်းၵေႃႈ တႃႇလႆႈသူၺ်ႇတေတူၵ်းငရၢႆးတိပ်း ၽႃႉတီႈၽႃႇတဵင်ႁူဝ် လိၼ်တီႈဢိုၼ်ဢဝ် ၵူၼ်းႁဵတ်းဢမ်ႇလီ ႁဵတ်းဢမ်ႇငၢမ်း ႁဵတ်းၵၢၼ်ပၢပ်ႇ ၵၢၼ်မိူၵ်ႈ ၵၢၼ်တုၸရိူၵ်ႈၼႆႉ တေယႃႉလွင်ႈဢမ်ႇလီလႃႈ ၸဵဝ်းထဝ်ႈ ၸဵဝ်းတၢႆ ၸဵဝ်းဝၢႆး ၸဵဝ်းပွၵ်ႈမိူင်းၵဝ်ႇ ႁဵတ်းဢမ်ႇလီၸိူင်ႉၼႆ ႁဝ်းလၢတ်ႈသိုဝ်ႈသိုဝ်ႈ တႆးတေႃႇတႆးၵေႃႈငိူဝ်ႈ တႆးတေႃႇတႆးႁဝ်းၵေႃႈဢမ်ႇလႅတ်း ဢမ်ႇလိင်ႇမႃႇ ထွမ်ႇၵႂၢမ်းပိူၼ်ႈ ပိူၼ်ႈမႃးႁဵတ်း ၶၼ်တင်ႈသႃႇၶူး ပိူၼ်ႈဝႃႈၼႃႇ တႆးပႄႉ တႆးတႄႇၵွင်းမူး မၢၼ်ႈပႄႉ မၢၼ်ႈတႄႇၽိုၼ်ၶူး ဝႃႈၼႆၼႃႇ။ မၢၼ်ႈၼႆႉ တႄႇပွႆႉ ႁဵတ်းပွႆႉတိၵ်းတိၵ်း သႂ်ႇၵူၺ်ႈ သႂ်ႇမၢၵ်ႇပဝ်ႉ သႂ်ႇထုၼ် သႂ်ႇၼဵင်ႈ သႂ်ႇပူႇ သႂ်ႇယႃႈ ၸိူဝ်းၼၼ်ႉၼႃႇ ၼၼ်ႉပဵၼ်ၽိင်ႈထုင်းမၢၼ်ႈ။ တႆးႁဝ်းၵႂႃႇႁဵၼ်းဢဝ်မႃးၼၼ်ႉ မၼ်းသင်ထုၵ်ႇ ဢၼ်ၼႆႉ လီယႃႉ လီယႃႉ လီၵဝ်း လီယင်ႉ လီႁဵတ်း ဢၼ်မႃးယႃႉၵွင်းမူးၼႆႉ ပဵၼ်ဢပျၢတ်ႈယႂ်ႇတႄႉတႄႉ ၵမ်းလဵဝ် တူၵ်းငရၢႆး မိူၼ်ၸိူင်ႉႁႅမ်ၽြႃးပဵၼ်ၸဝ်ႈၼၼ်ႉၼႃႇ။ မိူၼ်ၸိူင်ႉႁႅမ်ၽြႃးပဵၼ်ၸဝ်ႈၼိုင်ႈသူႇ ထၢတ်ႈၵွင်းမူးၼိုင်ႈသူႇ ၵေႃႈတင်ႈၽြႃးၼိုင်ႈသူႇ ႁဝ်းႁဵတ်းမႃးတင်းသဵင်ႈ ၵွင်းမူးၼႆႉ ဢၢၼ်ႇႁူဝ်ႁဵင်မၼ်း မႃးမိူင်းၽူင်း မိူင်းတႆး မိူင်းသႅၼ်ဝီ သီႇပေႃႉ မူႇၸေႊ ၼမ်ႉၶမ်းၼႆႉၵေႃႈ ၵႂႃႇႁဵတ်းၵွင်းမူးဝႆႉၼမ်။ ၽႅဝ်မိူင်းၵုတ်ႈ မိူင်းၵွင်း မိူင်းၼွင် မိူင်းၼၢႆး ၸိူဝ်းၼႆႉၵေႃႈ လႆႈၵမ်ႉလႆႈထႅမ် ၽႅဝ်ၵွင်းမူး ၼၢင်းၵိၼ်ပူ ပၢင်လူင် ပၢင်ၵၢၼ် ယဝ်ႉသမ်ႉ မိူဝ်ႈၽုၵ်ႈႁိုဝ်ၼႆႉ တေမိူဝ်းတၢင်ႇတီႈၵွင်းမူးမိူင်းသၢၼ်ၼႃႇ ပေႃးသူၵႄႈယႃႉသဵင်ႈသဵင်ႈ ယႃႉသဵင်ႈသဵင်ႈၵေႃႈ တေလႆႈၵႂႃႇတူၵ်းငရၢႆးဝႆးၼိုင်ႈ။ ပေႃးသူၵႄႈၵေႃႈ ႁဵတ်းတိၵ်းတိၵ်း။ ၸဝ်ႈဝုၼ်းၸုမ်ႉၼႆႉ မိူၼ်ပိူၼ်ႈႁဝ်းၼႆႉ ပဵၼ်ၵူၼ်းလၢတ်ႈသိုဝ်ႈ ႁဵတ်းဢမ်ႇလီၵေႃႈ ႁၼ်လီ၊ ႁဵတ်းႁၢႆႉၵေႃႈ ႁၼ်ႁၢႆႉ၊ ႁဵတ်းလီၵေႃႈ ႁၼ်လီ။ ယႃႇပေၵႂႃႇၽိတ်းလႃႈ၊ ၵွင်းမူးမၼ်းၽိတ်းၽႂ် မၼ်းဢမ်ႇလႃႇၽႂ် မၼ်းဢမ်ႇပွင်ႉၽႂ်။ တႆးတေႃႇတႆးႁဝ်းၼႆႉ ၽိတ်းၵၼ်၊ မၢၼ်ႈတေႃႇမၢၼ်ႈၼႆႉ ၽိတ်းၵၼ်။ ၵၢၼ်ဝၢၼ်ႈၵၢၼ်မိူင်းၼႆႉ မၼ်းဢမ်ႇသဵင်ႈၵွင်းမူး မၼ်းဢမ်ႇသဵင်ႈဝတ်ႉသဵင်ႈၵျွင်း မၼ်းဢမ်ႇသဵင်ႈပဵင်းၵၼ်။ ယႃႇပေၵႂႃႇယုမ်ႇၽီဢၵုသူဝ်ႇ ၽီဢၵုသူဝ်ႇ သူၼ်ၸႂ်သူႁဵတ်းၼႆႉ ၶႂ်ႈႁဵတ်းတူၵ်းငရၢႆးဝႆးၼႆႉ ႁဵတ်းၵႂႃႇၼႆႉ ႁဝ်းၸဝ်ႈပေႃႈဝုၼ်းၸုမ်ႉ လႆႈယိၼ်းၼႆႉၵေႃႈ ယိၼ်းၶေႃးၶူမ်တႄႉတႄႉ ယိၼ်းၸႂ်လဵၵ်ႉ ၶေႃးၶူမ်ၼႃႇ ဢိၼ်းလူသူၵေႃႈ ဢိၼ်းလူတႄႉတႄႉ။ ၵူၼ်းမႃးႁဵတ်းၼႆႉ ဢမ်ႇၸႂ်ႈၵူၼ်းငိူဝ်ႈ ပဵၼ်ၵူၼ်းလႅတ်းမူတ်းဢႃႈ လႅတ်းပူၼ်ႉၼႃႇ။ ဢမ်ႇၸႂ်ႈၵူၼ်းငိူဝ်ႈ ၵူၼ်းယွင်ႇ ဢမ်ႇၸႂ်ႈ ၵူၼ်းယွင်ႇၵူၼ်းငိူဝ်ႈၼႆႉ မႃးယႃႉမႃးၵဝ်း ၶဝ်ၵေႃႈပႆႁႃၵိၼ် ယူႇၸွမ်းတၢႆၸွမ်းတၢင်း ယွၼ်းၵိၼ်ၸိူဝ်းၼႆႉၼႆႉ ၼမ်မူတ်းတႄႉတႄႉ။ ၵႂႃႇပူၼ်ႉမႃး 20 30 ပီ ပူၼ်ႉမႃးၵေႃႈမီး။ ဢၼ်ၼၼ်ႉ မႃးယႃႉ ထီးထၢတ်ႈထီးထမ်း မိူင်းၽူင်းၼႆႉ ပီၼႆႉ သူမႃးယႃႉၼႆႉ ႁဝ်းၵေႃႈၸူမ်းဝႃႈ ယႃႉၵေႃႈ သူတေၸဵဝ်းတူၵ်းမွင်းဢၼ်လႂ်။ ပေႃးဝႃႈယၢပ်ႇလႆႈၼႆ တေတၢင်ႇဢပျတ်ႈ ဢဝ်သႂ်ႇထွင်ႇ တေႃႇၸူဝ်ႈဢသၢၵ်ႈ ဢဝ်သႂ်ႇထွင်ႇ တေႃႇၸူဝ်ႈဢသၢၵ်ႈ တေလၢတ်ႈၵူၼ်းမၢၼ်ႈ ၸဝ်ႈၼၢႆးမၢၼ်ႈ ၸဝ်ႈၼၢႆးၵူၼ်းလူင် ၵူၼ်းလူင် ဢုၵ်ႉၵထ သမထိ ပဵၼ်ၽူႈယႂ်ႇၵူၼ်းလူင် ပဵၼ်တႆးႁဝ်းၸိူဝ်းၼႆႉ ပႃးတင်း ၸဝ်ႈပေႃႈယွတ်ႈသိုၵ်းၼႆႉၵေႃႈ လၢတ်ႈလုၵ်ႈၼွင်ႉပႂ်ႉထိင်း ဢၼ်ၼႆႉမၼ်းၶႅမ်ႉလႅပ်ႈ ယႃႇပေႁဵတ်း ဢၼ်ၼႆႉမၼ်းလီ ၸင်ႇၵွႆႈႁဵတ်း ၸင်ႇၵွႆႈၸွႆႈတူၺ်းၵၼ်။ ယဝ်ႉၵေႃႈ တင်းၸဝ်ႈလုၵ်ႈၵႆႇၾႃႉၼႆႉၵေႃႈ တူၺ်း ထွမ်ႇၸွပ်ႇၶၢဝ်ႇ ဝႃႈပဵၼ်မူႇၸုမ်းလႂ် မႃးယႃႉမႃးၵဝ်း ပေႃးႁူႉယဝ်ႉၼႆၵေႃႈ ဢဝ်ယၢပ်ႇသႂ်ႇထွင်ႇၸိူင်ႉၼႆ တေႃႇၸူဝ်ႈဢသၢၵ်ႈ ယၢပ်ႇသႂ်ႇထွင်ႇ တေႃႇၸူဝ်ႈဢသၢၵ်ႈ ႁဵတ်းၵၢၼ်ဢၵုသူဝ်ႇ ၽြႃးပဵၼ်ၸဝ်ႈ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ႁဝ်းတႃႇၼႆႉ သင်မီးသႃႇသၼႃႇ ဢၼ်ၼႆႉပဵၼ်ယႃႉသႃႇသၼႃႇ ယႃႉထၢတ်ႈ ယႃႉထမ်း ယႃႉတြႃး ယႃႉၵႂၢမ်းသွၼ်ၸဝ်ႈၽြႃးပဵၼ်ၸဝ်ႈ ယႃႉၵွင်းမူး ယႃႉထၢတ်ႈတေႃႇ ယႃႉမူၺ်တေႃႇ ယႃႉယုၵ်ႉထုတေႃႇၽြႃးပဵၼ်ၸဝ်ႈ တီႈမိူင်းၼွင် ဝၢၼ်ႈၸိင်း ဝၢၼ်ႈယွတ်ႈၼႆႉၵေႃႈ ၵႂႃႇယႃႉၼမ်ၼႃႇ ၽြႃးလူင် ၸိူဝ်းၼၼ်ႉ မီးပဵၼ်ႁဵင်သူႇ တႆးတေႃႇတႆးႁဝ်းၵေႃႈငိူဝ်ႈ မၢၼ်ႈတေႃႇမၢၼ်ႈၵေႃႈငိူဝ်ႈ ငိူဝ်ႈတေႃႇငိူဝ်ႈ မႃးယႃႉၵၼ်ၼႆႉ ၶႅမ်ႉၼႃႇ လဵဝ်ၼႆႉ ဝၢၼ်ႈမိူင်းတင်းၵႃးၵေႃႈ ဢမ်ႇတဵင်ႈဢမ်ႇၼိမ် ပဵၼ်ဢၼ်သုၵ်ႉသၵ်ႉ ပဵၼ်ဢၼ်မႆႈဢူၵ်းမႆႈၸႂ်ၵူၼ်းၵူႈမိူင်း။ ႁဝ်းပေႃႈ ၸဝ်ႈပေႃႈမူႇၸုမ်ႉ ယူႇပေႃးဢမ်ႇလႆႈ ပေႃးလႆႈပၢႆႈၽေးမႃးယူႇမိူင်းပူႇထၢၼ်ႇ ၸွမ်းၶုၼ်ႁေႃၶမ်း မိူင်းပူႇထၢၼ်ႇ ယၢမ်းလဵဝ်ၼႆႉ ပေႃးဢမ်ႇၶႂ်ႈပေႃးမိူဝ်း ပေႃးဢမ်ႇမိူဝ်းၵေႃႈ သမ်ႉဢမ်ႇလႆႈ တေၶိုၼ်းမိူဝ်းတူၺ်း ဢၵျၢင်ႉ ၸႃႇရိတ ဝႃႇရိတ သူႇႁေၵမ်း ၵႂႃႇၶိုၼ်းၵႂႃႇတူၺ်း ၵူၼ်းႁၢႆႉၸိူဝ်းၼႆႉ ဢၼ်မႃးယႃႉမႃးၵဝ်းထၢတ်ႈၵဝ်းထမ်း မႃးယႃႉထီးထၢတ်ႈ ယႃႉၵွင်းမူး ယႃႉၽြႃးၸိူဝ်းၼႆႉၼႆႉ ႁဝ်းၶိုၼ်းၵႂႃႇတူၺ်း မိူဝ်းမဵတ်ႉတႃႇ ပေႃးဝႃႈဢမ်ႇထွမ်ႇၼႆၼႆႉ ႁဝ်းဢမ်ႇၶိုၼ်းမိူဝ်းမိူင်းမၢၼ်ႈ ႁဝ်းဢမ်ႇမိူဝ်းယဵပ်ႇၵေႃႈလႆႈ ႁဝ်းဢမ်ႇၵႂႃႇယူႇၵေႃႈလႆႈ မိူင်းမၢၼ်ႈမိူင်းတႆး ၵႂႃႇယူႇ မႃးယူႇပူႇထၢၼ်ႇၼႆႉၵေႃႈလႆႈ ၶုၼ်ႁေႃၶမ်းပူႇထၢၼ်ႇၵေႃႈ ၽိတ်ႈပၢင်းႁဝ်းဝႆႉ ယူႇတီႈၼႆႈ တေႃႇၸူဝ်ႈသၢၵ်ႈၵေႃႈလႆႈ ဢမ်ႇပဵၼ်သင်ၼႆ။ ႁဝ်းၵေႃႈမႃးလူင်းလွႆ ႁိမဝုၼ်ႇတႃႇမႃး မိူဝ်ႈသိုၼ်းၵူၺ်း ပႆတၢင်းၶႃပေႃးၸဵပ်း ပႆတၢင်းမႃး 2 ၶိုၼ်း 3 ဝၼ်း သင်မႃးၽႅဝ်ၼႂ်းဝဵင်း ယဝ်ႉတေယူႇတီႈၼႆႈသႅင်ႈ ဢၢင်ႈတေပွၵ်ႈၶိုၼ်းမိူဝ်းၼႆႉ ဢမ်ႇၶႂ်ႈပွၵ်ႈၵႂႃႇၼႆၼႆႉ ၼႂ်းၸႂ်ၼႆႉ ဢမ်ႇၶႂ်ႈပွၵ်ႈၵႂႃႇ။ ၵူၼ်းဢၵုသူဝ်ႇ ၵူၼ်းပၢပ်ႇ ၵူၼ်းမိူၵ်ႈ ၵူၼ်းလိူင်ႇ ၵူၼ်းၸႂ်တိုပ်ႉၸႂ်တၼ်ၼႆႉ မၼ်းၼမ်ၼႃႇလႃႈ။ ၵူၼ်းငိူဝ်ႈ ၵူၼ်းငိူဝ်ႈ ဢမ်ႇၸႂ်ႈၵူၼ်းလႅတ်းဢႃႈ။ ၵူၼ်းလၵ်ႉၼႄၼိမႃႇ လၵ်ႉဢမ်ႇလွၼ်ႉ ၼုင်ႈသိူဝ်ႈမႂ်ႇသွၼ်ႉတၢင်းၼႂ်း ႁဵတ်းၵၢၼ်ဢၵုသူဝ်ႇၼမ်ၸိူဝ်းၼႆႉ မႃးယႃႉႁဵတ်းသင်။ ၵွင်းမူးဢမ်ႇၸႂ်ႈၽိတ်းၽႂ် ထၢတ်ႈဢမ်ႇၸႂ်ႈၽိတ်းၽႂ် မၼ်းၵူၼ်းတေႃႇၵူၼ်း ႁဝ်းၽိတ်းၵၼ်ၵူၺ်းၼင်ႇ လွင်ႈဢမ်ႇလီဢမ်ႇငၢမ်းၸိူဝ်းၼႆႉတႄႉ ယႃႇပေထၢင်ႇၽိတ်းထၢင်ႇပိူင်ႈ ႁႂ်ႈပဵၼ်ၵူၼ်းသမ်ႇမႃႇတိတ်ႉထိ ယႃႇပေပဵၼ်ၵူၼ်းမိတ်ႉသႃႇတိတ်ႉထိ။ ပေႃးပဵၼ်ၵူၼ်းမိတ်ႉသႃႇတိတ်ႉထိ ၵူၼ်းပၢပ်ႇ ၵူၼ်းမိူၵ်ႈ ၵူၼ်းလိူင်ႇ ၵူၼ်းဢၵုသူဝ်ႇ ၸႂ်ၵေႃႈဢမ်ႇလီ သူပ်းၵေႃႈဢမ်ႇလီ တူဝ်ၵေႃႈဢမ်ႇလီ တၢႆၵေႃႈတူၵ်းမွင်ငရၢႆးၵမ်းလဵဝ်။ သူယႃႇပေသင်ႇဝႃႈ မွင်ငရၢႆးဢမ်ႇမီး မီး မွင်ငရၢႆးမီး။ ၵၢပ်ႈပၢၼ်ၽြႃးပဵၼ်ၸဝ်ႈ ၵတိဝတၢတ်ႈၵေႃႈ တူၵ်းမွင်ငရၢႆးလိပ်း၊ ၼၢင်းပိၺ်ႇၸမၼဝိၵႃႇၵေႃႈ တူၵ်းမွင်ငရၢႆးလိပ်း ၼင်ႈတီႈမိူင်းဢိုၼ်ဢဝ်။ ၼၼ်ႇတမႃႇၼဝၼႆႉၵေႃႈ ၵႂႃႇၵၼ်ႉၵႂႃႇၵဝ်း ၼၢင်းဢုပလဝၼထီႇရီႇ ရႁၢၼ်းတႃႇယိင်းၼႆႉၵေႃႈ ၼႆႉတူၵ်းမွင်ငရၢႆးလိပ်း။ ပေႃႈၶုၼ်ႁေႃၶမ်း ပေႃႈၸဝ်ႈ ပေႃႈတေဝတၢတ်ႈ ၶုၼ်ႁေႃၶမ်း သုပပုတ်ႉထၼႆႉၵေႃႈ တူၵ်းမွင်ငရၢႆးလိပ်း။ ၼၼ်ႇတၽီႇလူလမ်ၼႆႉၵေႃႈ ဢဝ်ၶွၼ်ႉလဵၵ်းၵႂႃႇတွႆႇႁူဝ် ၸဝ်ႈသႃႇရိပုတ်ႉတရႃႇၼႆႉ တူၵ်းမွင်ငရၢႆးလိပ်း။ ဢၼ်တူၵ်းမွင်ငရၢႆးလိပ်း ပၢၼ်ၽြႃးပဵၼ်ၸဝ်ႈၼႆႉ မီးႁႃႈၵေႃႉ။ ၵၢပ်ႈပၢၼ်ႁဝ်းၵေႃႈမီး ၾႃႉၽႃႇတၢႆ တူၵ်းၼမ်ႉတၢႆ ပဵၼ်လူမ်းတၢႆၸိူဝ်းၼႆႉ ႁႅမ်တူဝ်တၢႆ ၵိၼ်ယႃႈပိူဝ်ႇတၢႆၸိူဝ်းၼႆႉ ဢၵုသူဝ်ႇ ႁဵတ်းဝႆႉၼႆႉ မၼ်းသူၼ်းၸႂ်ႁဵတ်းၵႂႃႇ ၵူၼ်းႁဝ်းၼႆႉ။ ၸိူင်ႉၼၼ်ၼႆႉ သႃႇသၼႃႇယင်းပႆႇသဵင်ႈတိူဝ်ႉ သူယႃႇပေမႃးယႃႉမႃးၵဝ်း။ ပေႃးသႃႇသၼႃႇသဵင်ႈၵေႃႈ မႃးယႃႉလႄႈ ပေႃးထိုင် 5000 ပီမိူင်းၼႆႉ ၶႂ်ႈယႃႉဢၼ်လႂ်ၵေႃႈယႃႉ ၶႂ်ႈၵဝ်းဢၼ်လႂ်ၵေႃႈၵဝ်း။ လဵဝ်သႃႇသၼႃႇယင်းပႆႇသဵင်ႈတိူဝ်ႉ။